ပိုင်း ၵုင်ႇဢမ်ႇႁူႉၵုင်ႇ။ မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉ တီႈၼႂ်းပႃႇထိူၼ်ႇလူင်တီႈၼိုင်ႈ ၽွင်းတူဝ်သတ်းၶဝ် တိုၵ်ႉၵိၼ်ယိူဝ်ႈယႃႈၶဵဝ်ၼုမ်ႇယူႇၼၼ်ႉ ၵမ်းၼၼ်ႉ ယူႇယူႇၵေႃႈ လႆႈမီးသဵင်ၵွင်ႈလင်လူင်းမႃး။ ၸိူဝ်းၶဝ်တူၵ်းၸႂ်ၼႃႇသေ ၼႅတ်ႈဢွၼ်ၵၼ်လႅၼ်ႈပၢႆႈ။ ၵႂၢင်တူဝ်ၼၼ်ႉ ပၢႆႈၵႂႃႇၽႅဝ်တီႈၼႂ်းယုမ်းမၢၵ်ႇႁူႈထိူၼ်ႇ။ ၵႂၢင်ၸင်ႇၵႂႃႇယွၼ်းၶႂၢင်ႉ ႁႂ်ႈလႆႈၶဝ်ႈပႅပ်ႉဝႆႉၼႂ်းယုမ်းမၢၵ်ႇႁူႈၼႆႉလႄႈ ယွၼ်ႉဝႃႈမၼ်းမီးလုၵ်ႈလဵၵ်ႉဝႆႉ ပေႃးမၼ်းတၢႆ ၵူဝ်ဢမ်ႇမီးၽႂ်လဵင်ႉလုၵ်ႈလဵၵ်ႉဢွၼ်ႇမၼ်းဝႃႈၼႆ။ ယုမ်းမၢၵ်ႇႁူႈၼၼ်ႉၵေႃႈ တင်းၸႂ်လီၸႂ်ဝၢၼ်သေ ႁႂ်ႈၵႂၢင်တူဝ်ၼၼ်ႉ ၶဝ်ႈမႃးပႅပ်ႉၼႂ်းယုမ်းမၼ်းယူႇယဝ်ႉ။ လႃႈထိူၼ်ႇမူးသိူဝ်းၸိူဝ်းၼၼ်ႉၵေႃႈ ဢွၼ်ၵၼ်လၢတ်ႈဝႃႈ ၼႄႈၼႄႈ မၼ်းလႅၼ်ႈၵႂႃႇတၢင်းပုၼ်ႉၼႄႈ လမ်းလႄႈ လမ်းလႄႈ ၵမ်ႈၽွင်ႈၵႂႃႇၵႅတ်ႇၼႃႈမၼ်းလႄႈ ၼႆသေ ၽႄၵၼ်ႁဵတ်းသွင်သၢမ်ၸုမ်းပႅတ်ႈ။ တီႈတႄႉမၼ်းယဝ်ႉ မူးသိူဝ်းၸိူဝ်းၼႆႉ ၶႂ်ႈလႆႈတူဝ်ၵႂၢင်ၼၼ်ႉယဝ်ႉ။ ၵမ်းၼၼ်ႉ ၶဝ်ၸင်ႇဢုပ်ႇၵၼ်ဝႃႈ မႂ်းတူၺ်းလူး ပဵၼ်ႁိုဝ်ၵေႃႈ တိုၼ်းပဵၼ်ႁွႆးတိၼ်ၵႂၢင်တူဝ်ၼၼ်ႉၵူၺ်းယဝ်ႉၼႆႉ။ ႁွႆးမၼ်းပႆၶဝ်ႈၵႂႃႇၼႂ်းယုမ်းမၢၵ်ႇႁူႈၼႆႉၼႄႈ။ ဢိူဝ်ႈ ၵႂႃႇႁႃး ၶဝ်ႈၵႂႃႇတူၺ်း။ ၵမ်းၼၼ်ႉ ၵႂၢင်တူဝ်ၼၼ်ႉၵေႃႈ မၼ်းၵူဝ် တူဝ်မၼ်းသမ်ႉပေႃးသၼ်ႇ။ တူၼ်ႈမၢၵ်ႇႁူႈၼၼ်ႉၵေႃႈဝႃႈ ယႃႇၼႅတ်ႈၵူဝ် ပေႃးပဵၼ်တၢၼ်ႇၼၼ်ႉ ၶႃႈတေဢဝ်ဝႂ်ၶႃႈၼႆႉ ႁူမ်ႇတူဝ်ၸဝ်ႈၵေႃႉႁဝ်းဝႆႉ ႁႂ်ႈလွတ်ႈတႃၶဝ်ၵူၺ်း။ ငူးၵေႃႈဝႃႈ ႁႃးတေၸွႆႈထႅင်ႈတၢင်းၼိုင်ႈ ယွၼ်ႉႁႃးဢီးလူလုၵ်ႈလဵၵ်ႉဢွၼ်ႇၸဝ်ႈၵေႃႉလႄႈ တေၸွႆႈၼင်ႇပဵၼ်လႆႈၼႃႇ ၼႆယူႇယဝ်ႉ။ ၽွင်းမိူဝ်ႈလႃႈထိူၼ်ႇမူးသိူဝ်းၶဝ် တိုၵ်ႉယွမ်ယႅမ်ယွမ်ယႅမ် ၶဝ်ႈၵႂႃႇၼႂ်းယုမ်းမၢၵ်ႇႁူႈယူႇၼၼ်ႉ ၵမ်းၼၼ်ႉ ၵိုင်းၵၢင်းမီးငူးတူဝ်ၼိုင်ႈ ၽုတ်းဢွၵ်ႇမႃး မႅပ်ႈႁႅၼ်ႇမၼ်းတေႃႇၶႃလႄႈ ၶႃတူၵ်းၸႂ်သေ လႅၼ်ႈဢွၵ်ႇယုမ်းမႃးသေ လႅၼ်ႈၵႂႃႇတၢင်ႇတၢင်းပႅတ်ႈ။ ငူးၵေႃႈဝႃႈ ၵဝ်မႅပ်ႈလိၼ်ႉၼႄၶဝ်ၵူၺ်းၵေႃႈ သမ်ႉပေႃးၵူဝ်ၼႃႇယဝ်ႉဝႃႈ လႅၼ်ႈပေႃးဢမ်ႇႁူႉဢမ်ႇႁၼ်ဢႃႈ ၼႆသေ ႁွင်ႉၸဝ်ႈၵႂၢင်ဢွၵ်ႇမႃးသေ ႁႂ်ႈမၼ်းၼႅတ်ႈဢွၵ်ႇၵႂႃႇႁႃလုၵ်ႈမၼ်းဝႆးဝႆး ဝႃႈၼႆ။ ၵူၺ်းၵႃႈ ၵႂၢင်တူဝ်ၼၼ်ႉ မိူဝ်ႈမၼ်းဢွၵ်ႇယုမ်းမၢၵ်ႇႁူႈမႃးယဝ်ႉ မၼ်းလၢတ်ႈဝႃႈ တွင်ႉမႆႈၼႃႇ ၼႆသေ ၶိုၼ်းၵိၼ်ပႅတ်ႈတူၼ်ႈမၢၵ်ႇႁူႈ ဢၼ်မၼ်းပိုင်ႈႁူမ်ႈမိူဝ်ႈၵႆႈၼၼ်ႉပႅတ်ႈယဝ်ႉ။ တူၼ်ႈမၢၵ်ႇႁူႈၼၼ်ႉၵေႃႈ ၶိုၼ်းထၢမ်ဝႃႈ ၼႆဝႃႈ ၸဝ်ႈတေၼႅတ်ႈၵႂႃႇႁႃလုၵ်ႈလဵၵ်ႉဢွၼ်ႇၸဝ်ႈၼႆလႃႇ၊ ပဵၼ်သင် ၸဝ်ႈသမ်ႉၶိုၼ်းမႃးၵိၼ်ဝႂ်မႆႉၶႃႈႁဵတ်းသင်။ ၵမ်းၼၼ်ႉ ၵႂၢင်ၵေႃႈ တင်းၶူဝ်တင်းတွပ်ႇဝႃႈ ၸဝ်ႈတူၼ်ႈမၢၵ်ႇႁူႈငိူဝ်ႈ ၶႃႈဢမ်ႇလႆႈမီးလုၵ်ႈသင် ၶႃႈလႅၼ်ၸဝ်ႈၵူၺ်းဢိူဝ်ႈ။ ၵဝ်ၶႃႈႁဵတ်းၸိူင်ႉၼႆ ပိူဝ်ႈတွၼ်ႈတႃႇၶႃႈတေလႆႈယူႇလွတ်ႈၼၼ်ႉၼႃႇ။ ထႅင်ႈလွင်ႈၼိုင်ႈၵေႃႈ မၢၵ်ႇႁူႈၸိူဝ်းၼႆႉ ပဵၼ်တၢင်းၵိၼ်သတ်းယူႇယဝ်ႉလူး။ ႁဵတ်းၼၼ်သေ လႃႈထိူၼ်ႇမူးသိူဝ်းၸိူဝ်းၼၼ်ႉၵေႃႈ ၶိုၼ်းပွၵ်ႈမႃးထူပ်းႁၼ်ၵႂၢင်တူဝ်ၼၼ်ႉၶိုၼ်း။ ၵႂၢင်တူဝ်ၼၼ်ႉၵေႃႈ လႆႈသုမ်းသၢႆၸႂ်မၼ်း လူမ်ႉလူင်းၵႂႃႇၵမ်းသိုဝ်ႈယဝ်ႉ။ လႃႈထိူၼ်ႇမူးသိူဝ်းၸိူဝ်းၼၼ်ႉၵေႃႈ ၶိုၼ်းဝႃႈ ႁိုဝ် မႂ်းထၢင်ႇဝႃႈ တေပၢႆႈႁဝ်းပူၼ်ႉၼႆၵႂႃႇ။ ၵူၼ်းႁဝ်းၸွႆႈၵၼ်ႁၢပ်ႇၵႂၢင်တူဝ်ၼႆႉမိူဝ်းလႃႈ ဝႃႈၼႆသေယဝ်ႉ။ ဢူဝ်း ၸဝ်ႈၵႂၢင်ဢွၼ်ႇ ၸဵမ်မိူဝ်ႈတႄႇဢွၵ်ႇမႃး ႁဝ်းၸႂ်ႉမၼ်းၼႅတ်ႈၵႂႃႇ မၼ်းဢမ်ႇထွမ်ႇႁဝ်းလူးၼေႃႈ၊ ဢမ်ႇထုၵ်ႇပဵၼ်ၸိူင်ႉၼႆသေဢိတ်း။ တူၼ်ႈမၢၵ်ႇႁူႈၼၼ်ႉ လၢတ်ႈၸိူင်ႉၼင်ႇၼႆ။ ငူးၵေႃႈၶိုၼ်းလၢတ်ႈဝႃႈ ၶႂ်ႈယဝ်ႉမၼ်းလႄႈ၊ တင်းဢေႇၵွၼ်ႇၼၼ်ႉ ႁဝ်းၵၢၼ်ႉၸွႆႈမၼ်း မၼ်းတမ်ႉဢမ်ႇႁူႉၵုင်ႇႁဝ်း။ လီယဝ်ႉ တီႈမၼ်းပဵၼ်ၸိူင်ႉၼၼ် ၼႆယူႇ။